မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈၵူႈၵေႃႉ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးတိုဝ်ႉတၢင်းလီလႄႈ မီးၶၢဝ်းယၢမ်းဢိတ်းဢွတ်း မႃးတွင်ႈတၵ်ႉပီႈၼွင်ႉၶဝ်ၶႃႈၼေႃႈ။ ၵေႃႈႁိုင်လၢႆ ၶႂ်ႈဝႃႈလၢႆလိူၼ်တႄႉဢမ်ႇၵႃး ၶႂ်ႈပဵၼ်လၢႆပီၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇလႆႈႁၼ်ၼႃႈၵၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈၶႃႈၵႂႃႇတၢင်းလႂ်ၶႃႈၼေႃႈ၊ ယွၼ်ႉပိူဝ်ႈဝႃႈၶႃႈၵေႃႈ ဢမ်ႇပေႃးတူဝ်ႈတၼ်းႁေ ထႅင်ႈလွင်ႈၼိုင်ႈၵေႃႈ ၸွင်ႈၶႃႈၵေႃႈ တိုၵ်ႉၵႄႈၶႆယူႇၵႂႃႇယဝ်ႉၼႆၶႃႈၼေႃႈ။ မၼ်းမီးပၼ်ႁႃၶႃႈၼေႃႈ။ လႄႈၶႃႈၵေႃႈ ဢမ်ႇပေႃးလႆႈမႃးႁဵတ်းၶလိပ်ႉၼႄပီႈၼွင်ႉၶဝ်။ ပႃႈၼႃႈတေႃႈၼႆႉၵေႃႈ တႄႉသင်ဝႃႈ ၶႃႈဢမ်ႇလႆႈႁဵတ်းၸိူင်းပွတ်းႁႃႉ ဢမ်ႇလႆႈႁဵတ်း ဢမ်ႇလႆႈမႃးလူင်းၼႄတြႃးႁႃႉ ၼိူဝ်ယူႇထုပ်ႉ ဢၼ်ပီႈၼွင်ႉၶဝ်ၶႃႈ တိတ်းတၢမ်းဝႆႉၼႆၼႆ ၶႃႈၵေႃႈတေဢဝ်လွင်ႈတၢင်းၶၢဝ်ႇငၢဝ်း ဢမ်ႇၼၼ်ၵေႃႈ လွင်ႈပႅၵ်ႇပိူင်ႈ ၸိူင်ႉၼႆၶႃႈၼေႃႈ၊ လွင်ႈပႅၵ်ႇပိူင်ႈ တၢင်ႇဝၢၼ်ႈတၢင်ႇဝဵင်းၸိူင်ႉၼႆ တၢင်ႇမိူင်းၸိူင်ႉၼႆ မႃးလၢတ်ႈၼႄပီႈၼွင်ႉၶဝ်ၶႃႈၶႃႈၼေႃႈ။ ၵေႃႈယွၼ်ႉပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပီႈၼွင်ႉၶဝ်ၶႃႈ ပႂ်ႉပၼ်ႁႅင်းလႄႈ လူတူၺ်းၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇလႆႈပိုၼ်ႉပႅတ်ႈၵႂႃႇတၢင်းလႂ် ဢမ်ႇလႆႈႁၢႆၵႂႃႇတၢင်းလႂ်ၶႃႈ။ ၵေႃႈယင်းယိၼ်းၸူမ်းလႄႈ ၶွပ်ႈၸႂ်ၼိူဝ်ပီႈၼွင်ႉၶဝ်ၶႃႈ ဢၼ်တိတ်းတၢမ်းဝႆႉလႄႈ ပႂ်ႉတူၺ်းယူႇၶႃႈၼေႃႈ။ ဝူၼ်ႉဝႃႈပီႈၼွင်ႉၶဝ်ၶႃႈလႄႈ ႁဝ်းတေဢမ်ႇလိုမ်းၵၼ် ယဝ်ႉၵေႃႈ တိုၵ်ႉႁူႉၸၵ်းၵၼ်မိူၼ်ၵဝ်ႇယူႇၼႆၶႃႈ။ တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ယွၼ်းတွင်ႈတၵ်ႉၼႆၶႃႈၼေႃႈ။ ဝီႇတီႇဢူဝ်ႇႁူဝ်ၼႆႉ တေသႂ်ႇၸိုဝ်ႈဝႃႈ ယွၼ်းတွင်ႈတၵ်ႉပီႈၼွင်ႉၽူႈပၼ်ႁႅင်းၶႃႈ ၵူႈၵေႃႉ ႁႂ်ႈ ယွၼ်းတွင်ႈတၵ်ႉဝႃႈ ႁႂ်ႈႁဝ်းၶႃႈ တိုၵ်ႉမိုတ်ႈၵိုဝ်းၸမ်ၸႂ်ၵၼ်လႄႈ တိုၵ်ႉႁူႉၸၵ်းၵၼ်မိူၼ်ၵဝ်ႇယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။